ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸတ်းႁဵတ်းပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 66 ပီ တီႈငဝ်ႈၸိုင်ႈလွႆတႆးလႅင်း။ ပၢင်ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆး တပ်ႉသိုၵ်းၸိုင်ႈတႆး ပိုတ်ႇပၼ်တိုဝ်ႉတၢင်း ႁႂ်ႈပီႈၼွင်ႉၵူၼ်းမိူင်း ၶဝ်ႈႁူမ်ႈပၢင်ပွႆးၸွမ်းလႄႈ ပီႈၼွင်ႉၸဵမ်ၼွၵ်ႈမိူင်းၼႂ်းမိူင်း မႃးၶဝ်ႈႁူမ်ႈၼမ်ၶိုၼ်ႈ ပဵၼ်သၢႆပေႃးဢမ်ႇၶၢတ်ႇ။ မၼ်းပၼ်ၽွၼ်းလီ ႁဵတ်း ႁႂ်ႈ ၵွၵ်ႉသိုၵ်းႁၢၼ် ၼပ်ႉႁူဝ်ႁဵင် ၼႄလွင်ႈတူင်ႉၼိုင်ၵၢၼ်သိုၵ်း ဢၼ်ၵႅၼ်ႇၶႅင်ႁတ်းႁၢၼ်လႄႈ ႁၢင်ႈႁႅၼ်းတူဝ်တၼ်း ၽွမ်ႉတႃႇၵႅတ်ႇၶႄၵူၼ်းမိူင်းၸိုင်ႈတႆး။ ၸဝ်ႈၼႃႈတီႈသိုၵ်းႁၢၼ် ၼႄၽၢင်ႁၢင်ႈသိုၵ်း ၵႅၼ်ႇၶႅင်ၼပ်ႉႁူဝ်ႁဵင်။ မီးပႃးၼၢင်းႁၢၼ်ၽူႈႁၵ်ႉၸၢတ်ႈ မႃးၼႄၽၢင်ႁၢင်ႈ ပိုၵ်ႉၽိုၵ်းၵၢၼ်သိုၵ်းၵႅၼ်ႇၶႅင် ဢမ်ႇယွမ်းၵၢၼ်ႉၸၢႆးႁၢၼ် ပဵၼ်တီႈလီၼပ်ႉယမ် တႃႇၵူၼ်းမႃးၶဝ်ႈႁူမ်ႈပၢင်ပွႆး။ ၶၼ်ႈတွၼ်ႈ ဢၼ်မီးၽၢင်ႁၢင်ႈ မိူၼ်ၵၼ်တင်းမူတ်း။ လၢႆးၸိုင် ၶၼ်ႈတွၼ်ႈထီႉသၢမ်ၼႆႉ တေမီးၸုမ်းၶိုၵ်ႉတွၼ်း ၼႂ်းၵႃႈၸုမ်းၶိုၵ်ႉတွၼ်းၼၼ်ႉၵေႃႈ တေမီးၽူႈယိင်း ၶဝ်ႈႁူမ်ႈပႃးယူႇၼႆၶႃႈ။ ဢေႃႈၶႃႈ ၸုမ်းၶိုၵ်ႉတွၼ်း ၸွႆႈၵူၼ်းလီဢွၵ်ႇၼႂ်းမိူင်းၽူႈၶဵၼ်ၼႆႉ တပ်ႉသိုၵ်းၸိုင်ႈတႆးႁဝ်းလႄႈ ၸုမ်းပွင်ၵၢၼ်ပၢင်ပွႆးႁဝ်းၶႃႈ ပၼ်ၶေႃႈ ဢၢတ်ႇ လွင်ႈၽွမ်ႉႁူမ်ႈ ပဵၼ်ၶေႃႈၵႂၢမ်းတိုၵ်းသူၼ်း ၶွင်ၵူၼ်းလူင်ပူႇၸဝ်ႈ ၶႂ်ႈသင်ႇထိုင်ပဵၼ်ပိူင်လူင် ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး။ မိူင်းႁူမ်ႈတုမ်မိူင်းမၢၼ်ႈၼႆႉ ပေႃးဢမ်ႇမီး 7 ဝၼ်း ၽႄႈၽွႆႇ 1947 ၵေႃႈ ဝၼ်းလွတ်ႈလႅဝ်း မိူင်းႁူမ်ႈတုမ်မိူင်းမၢၼ်ႈၼၼ်ႉၵေႃႈ တေဢမ်ႇမီးမႃး။ ယွၼ်ႉပိူဝ်ႈၼႆၶႃႈလႄႈ လိၵ်ႈႁူမ်ႈမၢႆပၢင်လူင်ၼၼ်ႉ ပဵၼ်ငဝ်ႈတႄႇၵၢၼ်မိူင်းႁူမ်ႈတုမ်ယဝ်ႉ။ ႁဝ်းၶႃႈတုၵ်းယွၼ်းသုၼ်ႇႁဝ်းၸိူင်ႉႁိုဝ် ဢုပ်ႇၵၢၼ်မိူင်းၸိူင်ႉႁိုဝ်ၵေႃႈ ႁဝ်းၶႃႈဢမ်ႇလီလူင်လိုမ်း လိၵ်ႈႁူမ်ႈမၢႆပၢင်လူင် 1947 လႃးလႃး။ ၸိူင်ႉဢၼ်တင်းသဵင်ႈၼၼ်ႉ မႃးၶွႆႈၵၼ်ဝႆႉတီႈၽွမ်ႉၼႆႉၶႃႈယဝ်ႉ။ ပေႃးဢမ်ႇယိပ်းၵၼ်ၽွမ်ႉလႆႈၼႆ တႆးၵိုၼ်းဢမ်ႇပဵၼ်သင်မႃးလႆႈၶႃႈ။ ပေႃးႁဝ်းဢမ်ႇၽွမ်ႉၵၼ်ၼႆ တႆးၵိုၼ်းဢမ်ႇပဵၼ်သင်မႃး ဢၼ်ဝႃႈၼၼ်ႉ သူၸဝ်ႈတင်းသဵင်ႈယုမ်ႇယမ်ၶႃႈလႃႈ။ တိုၵ်းသူၼ်းႁႂ်ႈတႆးၽွမ်ႉၵၼ်ၶႃႈ။ အခါသမယမှာ ကျွန်တော်တို့ ပအိုဝ်းအမျိုးသားလွတ်မြောက်ရေးအဖွဲ့ချုပ်အနေနဲ့ ကိုယ်စား ကျွန်တော်တို့ ပြောကြားလိုတာကတော့ ကျွန်တော်တို့ အဘိုးအဘွားတွေ ရယူပေးခဲ့တဲ့ ပင်လုံကတိကဝတ်အပါအဝင် ပင်လုံသဘောတူညီချက်အပါအဝင် နိုင်ငံရေးအာမခံချက်တွေကို ကျွန်တော်တို့ ပြန်လည်ရရှိဖို့အတွက်ကို ကျွန်တော်တို့ရဲ့ ဘဝတူညီနောင် တိုင်းရင်းသားများနဲ့ ကျွန်တော်တို့ လက်တွဲပြီးတော့မှ စံနမူထားလောက်တဲ့ စုစည်းညီညွတ်မှုတွေကို ကျွန်တော်တို့ စံပြုပြီးတော့မှ ဆောင်ရွက်သွားမယ်ဆိုတဲ့အကြောင်း ပအိုဝ်းအမျိုးသားလွတ်မြောက်ရေးအဖွဲ့ချုပ်ရဲ့ကိုယ်စား ပြောကြားရင်းနဲ့ ကျွန်တော် နိဂုံးချုပ်ပါတယ်။ ကျေးဇူးတင်ပါတယ်။ ရှမ်းပြည်အမျိုးသားနေ့သို့ ကြွရောက်လာကြသော ရှမ်းပြည်ရှိ တိုင်းရင်းသားများ၊ မဟာမိတ်ခေါင်းဆောင်များ၊ ကိုယ်စားလှယ်တော်ကြီးများနှင့် SSA မှ ခေါင်းဆောင်များ၊ တပ်သားများအားလုံး ဆက်လက် ကိုယ်စိတ်နှစ်ဖြာ ကျန်းမာချမ်းသာစွာဖြင့် ရှမ်းပြည်ရှိ တိုင်းရင်းသားလူမျိုးများ ဖွံ့ဖြိုးတိုးတက်ရေးများကို ဆက်လက်လုပ်ဆောင်သွားနိုင်ရန် ရှေးဦးစွာ လားဟူးဒီမိုကရက်တစ်ယူနီယံမှ ဆုတောင်းမေတ္တာပို့သအပ်ပါတယ်။ တႆး ၵူႈၸၢဝ်းၶိူဝ်းႁဝ်း ၼင်ႇႁိုဝ်ၵူၼ်းၸၢဝ်းၶိူဝ်း ၼႂ်းၸိုင်ႈတႆး ႁႂ်ႈပေႃးၸူဝ်းႁူႉတူဝ် ၸူဝ်းၽွမ်ႉႁူမ်ႈၵၼ်ဝႆးဝႆးၼၼ်ႉ ႁဝ်းၶႃႈလူဝ်ႇၶွတ်ႇလိူတ်ႈၵၼ်သေ ဢဝ်ဝၢၼ်ႈမိူင်းႁဝ်းၶိုၼ်းၼၼ်ႉ ႁဝ်းၵူႈၸၢဝ်းၶိူဝ်း မီးတႃႇဝုၼ်ႇ ၵူႈၶိူဝ်းၶိူဝ်းယူႇ။ တႃႇဝုၼ်ႇပုၼ်ႈၽွၼ်းဢၼ်ဝႃႈၼၼ်ႉ ႁဝ်းၶႃႈ တဵမ်ယိၼ်းတဵမ်ၸႂ် ႁႂ်ႈလႆႈၽွမ်ႉသဵင်ပဵင်းပၢၵ်ႇၵၼ် ႁပ်ႉ ယႃႇႁႂ်ႈမၼ်းၼၵ်းၽၢႆႇလႂ် ယႃႇႁႂ်ႈမွၵ်ႈၽၢႆႇလႂ်ၼၼ်ႉ ဢၼ်ၶႃႈႁဝ်းၶႂ်ႈသူင်ႇသင်ႇ မီးၼင်ႇၼႆဝႆႉတီႈၶႃႈ။ မႂ်ႇသုင်ၶႃႈ။ ယနေ့ 66 ကြိမ်မြောက် ရှမ်းပြည်နယ်နေ့ အခမ်းအနားကို ဦးစီးကျင်းပသော ရှမ်းပြည်ပြန်လည်ထူထောင်ရေးကောင်စီ RCSS SSA အဖွဲ့နှင့် အခမ်းအနားသို့ ကြွရောက်လာသော ဧည့်သည်တော်လူကြီးမင်းများအားလုံး ကိုယ်စိတ်နှစ်ဖြာ ကျန်းမာချမ်းသာပါစေကြောင်း မေတ္တာပို့ နှုတ်ခွန်းဆက်လိုက်ပါသည်။ ၶႂ်ႈယွၼ်းတိုၵ်းသူၼ်းၵူၼ်းမိူင်းတႆးႁဝ်း။ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၸဝ်ႈယွတ်ႈသိုၵ်း လၢတ်ႈဢမ်ႇႁၼ်ထိုင် ဢၼ်သိုၵ်းလူင်ပွင်ၸိုင်ႈ ပိုတ်ႇၼႃႈသိုၵ်းၸွမ်းၸၢဝ်းၶိူဝ်းၶၢင်ယူႇယၢမ်းလဵဝ်။ လၢတ်ႈထိုင်လွင်ႈတူဝ်ထူပ်း ၼႂ်းၶၼ်ႈတွၼ်ႈၵၢၼ်ၵေႃႇသၢင်ႈလွင်ႈငမ်းယဵၼ်။ လႆႈ 1 ပီၼႆႉ ႁဝ်းၶႃႈတူၵ်းလူင်းယဝ်ႉ ဢမ်ႇႁဵတ်းၸွမ်း မီးယူႇလၢႆလွင်ႈလၢႆပိူင်။ ယုၵ်ႉၼႄတူဝ်ယၢင်ႇ တူၵ်းလူင်းတေပၼ်ဢုပ်ႉပိူင်ႇ မိူင်းတေႃႉမိူင်းထႃး တေပဵၼ်ၼႃႈတီႈဢုပ်ႉပိူင်ႇ လွင်ႈငဝ်ႈငုၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႆၼၼ်ႉၵေႃႈ ဢမ်ႇပဵၼ်မႃး ဢမ်ႇဢၢပ်ႈပၼ်လႆႈ။ တေႁူမ်ႈမိုဝ်းၽဵဝ်ႈယႃႈမဝ်းၵမ် ၼႆၼၼ်ႉၵေႃႈ ဢဝ်လွင်ႈတၢင်းသေၸိူဝ်ႉသေပိူင်သေလႄႈ ဢၢင်ႈမႃးယူႇတႃႇသေႇ ဢၼ်ၼႆႉၵေႃႈ ဢမ်ႇပႆႇၼီၼမ်ႉၼီတူဝ်မၼ်းလႆႈ။ မိူဝ်ႈၽွင်းယၢမ်းႁဝ်းမီးပီႈၼွင်ႉ လူဝ်ႇလႆႈၵႅတ်ႇၶႄဢဝ်ၶိုၼ်း ဢၶႂၢင်ႉယႂ်ႇလွင်ႈထၢင်ႇႁၢင်ႈ သုၼ်ႇလႆႈသုၼ်ႇပဵၼ်ႁဝ်း ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ ၵႃႈဢမ်ႇလႆႈ ႁဝ်းတိုၼ်းတေလႆႈႁူမ်ႈမိုဝ်းၵၼ်ႁဵတ်းသၢင်ႈၵႂႃႇယဝ်ႉ။ ၽႅၼ်ႇလိၼ်ၸိုင်ႈတႆးၼႆႉ လိူဝ်သေၵူၼ်းၸၢဝ်းၶိူဝ်းၸိုင်ႈတႆး ပႅင်ႇသႅင်ဝႆႉ ႁႂ်ႈပဵၼ်ၵႂႃႇမိူင်းမၢၼ်ႈၼႆလႄႈ ႁဝ်းၸၢဝ်းၶိူဝ်းၵူႈၸၢဝ်းၶိူဝ်း တိုၼ်းပွႆႇဝၢင်းပၼ်မၢၼ်ႈဢမ်ႇလႆႈ။ မၢၼ်ႈၼႆႉ လေႃးၽယႂ်ႇၵႃႈႁိုဝ် ပဵၼ်ၽူႈဢွၼ်ႁူဝ် သိုင်ႇတိူင်းမိူင်းၽွမ်ႉႁူမ်ႈၵၼ်သေယဝ်ႉၵူၺ်းဢမ်ႇၵႃး မိူဝ်ႈလဵဝ်တေယႃႉပႅတ်ႈ သိုင်ႇတိူင်းမိူင်းၽွမ်ႉႁူမ်ႈၵၼ်ၼၼ်ႉသေလႄႈ ဢၢၼ်းဢဝ်ႁႂ်ႈပဵၼ်မိူင်းမၢၼ်ႈၶဝ်ဢၼ်လဵဝ်ဢၼ်ဝႃႈၼၼ်ႉ ႁဝ်းဢမ်ႇယွမ်းပၼ်လႆႈ။ သော ပင်လုံစာချုပ်ကိုလည်း မွေးထုတ်ပေးခဲ့သည်။ သို့ရာတွင် မဟာလူမျိုးကြီးဝါဒနှင့် စစ်အာဏာရှင်တစ်စု၏ သမိုင်းရိုင်းလုပ်ရပ်များကြောင့် ရရှိခဲ့တဲ့ လူမျိုးစုံပြည်သူအပေါင်းတို့၏ စုစည်းညီညွတ်ရေး ညီညွတ်မှုနှင့် ပြည်ထောင်စုစိတ်ဓာတ်တို့မှာ ပြည်တွင်းစစ်သံသရာအောက်၌ ယနေ့တိုင် ဖြိုဖျက်ခြင်းခံနေရဆဲဖြစ်ပါသည်။ အတိတ်သမိုင်းက လွတ်လွတ်လပ်လပ် နေလာခဲ့ကြတဲ့ ကျွန်တော်တို့ ရှမ်း၊ ကချင်၊ ကရင်၊ ကရင်နီ၊ ချင်း၊ မွန်၊ ရခိုင် အမျိုးသားများသည် ယနေ့ကာလမှာ ဗမာစစ်ကျွန်ရဲ့ စစ်ကျွန်ဘဝမှာ အဖိနှိပ်ခံ ကျွန်ပုန်းကိုလိုနီ hidden colony အဖြစ်နဲ့ ဖြစ်နေကြရပါသည်။ ကျွန်ပုန်းကိုလိုနီ၏ နောက်ဆုံးအဖြေကတော့ ကျွန်တော်တို့ အမျိုးသား တိုင်းရင်းသားများရဲ့ ဘဝဟာ နိဂုံးချုပ်ရမယ့်အဖြစ်နဲ့ ကြုံရမှာဖြစ်ပါတယ်။ ဒီကျွန်ပုန်းကိုလိုနီရဲ့ နောက်ဆုံးအဖြေကတော့ ကျွန်တော်တို့လူမျိုးတွေ ပျောက်သွားရမယ့်ကိန်းဖြစ်ပါတယ်။ ဝၼ်းၸိူဝ်ႉၸၢတ်ႈၸိုင်ႈတႆး တႄႇမၵ်းမၼ်ႈမႃး မိူဝ်ႈဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 1947။ မိူဝ်ႈၼၼ်ႉ တူဝ်တႅၼ်းၸဝ်ႈၾႃႉၸဵတ်းတူၼ် လႄႈ တူဝ်တႅၼ်းၵူၼ်းမိူင်းၸဵတ်းၵေႃႉ ႁူမ်ႈၵၼ်မၵ်းမၼ်ႈမႃးသၢမ်ပိူင်။ ၼိုင်ႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး။ သွင် တုင်းၸိူဝ်ႉၸၢတ်ႈၸိုင်ႈတႆး လိူင်ၶဵဝ်လႅင် ၼႂ်းၵၢင်မီးဝူင်းလိူၼ်ၶၢဝ်။ သၢမ် ၵႂၢမ်းတၢင်ႇတုင်းၸိူဝ်ႉၸၢတ်ႈၸိုင်ႈတႆး ၶိူဝ်းတႆး ၶိူဝ်းရႃႇၸႃႇမႃး။ เขาใช้กำลังมาแก้ปัญหา ระยะเวลามา 50 ปีแล้ว สรุปปัญหาแก้ปัญหาไม่ได้ ประชาชนเราลำบาก ประชาชนยากจน แล้วก็ตอนนี้ประเทศสหภาพก็ยากจน จริงๆ อะ ทรัพยากรเราเยอะ เราไม่มีโอกาส เราไม่มีโอกาส ได้รับประเทศก็เป็นจุด ဢၼ်လၢၵ်ႇလၢႆးလိူဝ်ၵူႈပီလႄႈ ပဵၼ်ၽွၼ်းလီတႃႇပီႈၼွင်ႉမႃးပွႆး လႆႈလဵပ်ႈႁဵၼ်းဢဝ်ပဵၼ်တၢင်းႁူႉၵိုၵ်းတူဝ် ဢမ်ႇၼၼ် ဢဝ်ပဵၼ်ၶေႃႈၾၢင်ႉတိူၼ်းတႃႇၸိူဝ်ႉၶိူဝ်းၵႂႃႇ မီးပႃးႁွင်ႈၼႄပိုၼ်းတႆး။ ၼႂ်းႁွင်ႈၼႄပိုၼ်း မီးလွင်ႈတႆး ၸဵမ်ပၢၼ်တိုၵ်ႉပဵၼ်ၸဝ်ႈၸွမ် ထိုင်ပၢၼ်ၸဝ်ႈၾႃႉ မႃးတေႃႇထိုင်ယၢမ်းလဵဝ်လႄႈ ပဵၼ်တီႈသူၼ်ၸႂ် တႃႇၵူၼ်းၶဝ်ႈႁူမ်ႈပၢင်ပွႆး တေလႆႈလဵပ်ႈႁဵၼ်း။ ထိုင်မႃးၵၢင်ၶမ်ႈ 7 မူင်း မီးပၢင်မူၼ်ႈသိူဝ်း ႁွင်ႉၵႂၢမ်းၼႄတၢင်းၵႃႈၾိင်ႈထုင်းလႄႈ ဝူင်းၸိူင်းလႅဝ်း ႁူမ်ႈၵူၼ်းၼုမ်ႇၼႂ်းမိူင်း ႁွင်ႉၵႂၢမ်းမူၼ်ႈၸႂ်ပၼ်ၵူၼ်းၶဝ်ႈႁူမ်ႈပၢင်ပွႆးၵႂႃႇ။ ၸိုဝ်ႈႁဝ်းၶႃႈ ၸုမ်းၸိူင်းလႅဝ်းၶႃႈ၊ ၸုမ်းၸိူင်းလႅဝ်းၼႆႉၶႃႈ။ ၽွင်းတေပိုတ်ႇၼႄတၢင်းၵႃႈၼၼ်ႉ မီးၵၢၼ်ပွႆႇႁူင်းၾႆး ဢၼ်ဢဝ်ႁၢင်ႈတုင်းၸိူဝ်ႉၸၢတ်ႈ ၸွမ်ပိဝ်ၸိုင်ႈတႆး လိူင်ၶဵဝ်လႅင် ႁဵတ်းဝႆႉ ပွႆႇၶိုၼ်ႈၵၢင်ႁၢဝ်သေ ႁူမ်ႈၵၼ်မူၼ်ႈမူၼ်ႈသိူဝ်းသိူဝ်း ၼႂ်းတိုဝ်ႉတၢင်းဝၼ်းၸိူဝ်ႉၸၢတ်ႈၸိုင်ႈတႆး။